ၶႂ်ႈမႃးထတ်းသၢင်တူၺ်း ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ၼိူဝ်ၵမ်ႇၽႃႇ ငဝ်းလၢႆးၵမ်ႇၽႃႇ ဢၼ်ပဵၼ်ယူႇယၢမ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ငဝ်းလၢႆးၵမ်ႇၽႃႇ ဢၼ်ပဵၼ်ယူႇယၢမ်းဝၼ်းမိူဝ်ႈလဵဝ်ၼႆႉၼႆ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ်ၼႆၶႃႈၼေႃႈ တၢင်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ ဝၼ်းၼၼ်ႉ ဢမ်ႇပေႃးႁိုင်ပေႃးၼၢၼ်းၼႆႉၵေႃႈ တူဝ်ႇၼႄႇထရမ်ႉၶႃႈၼေႃႈ ဢၼ်ပဵၼ်ၸွမ်ၸိုင်ႈဢမေႇရိၵၢၼ်ႇၵေႃႈ သူင်ႇလိၵ်ႈမႃးထိုင်မိူင်းမၢၼ်ႈၶႃႈ။ သူင်ႇမႃးထိုင်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇဝႃႈ တေၶိုၼ်ႈၽႃးသီသိၼ်ၶႃႉၼမ်းၶဝ်ႈ လုၵ်ႉတီႈမိူင်းမၢၼ်ႈ ၶဝ်ႈၵႂႃႇတီႈမိူင်းဢမေႇရိၵၢၼ်ႇၼႆႉ 40% ၼႆၶႃႈၼေႃႈ။ ဢၼ်ၵႃႈၵွၼ်ႇပူၼ်ႉပႃႈလင်မႃးၼႆႉၼႆ ပိူၼ်ႈဢမ်ႇတွၼ်ႉ ၽူႈၼမ်းဢမေႇရိၵၢၼ်ႇၵေႃႉလႂ်ၶိုၼ်ႈမႃးသေတႃႉၵေႃႈ ပိူၼ်ႈဢမ်ႇတွၼ်ႉသၢင်ႈၸရၢင်းမၢၼ်ႈ မိၼ်းဢွင်ႇလၢႆႇ သိုၵ်းမၢၼ်ႈယိုတ်းမိူင်းၼႆၶႃႈၼေႃႈ ပဵၼ်ၽူႈၼမ်းမိူင်းမၢၼ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းမိူင်းဢမေႇရိၵၢၼ်ႇၼႆႉ ပဵၼ်မိူင်းဢၼ်တီႈဝႃႈ ပဵၼ်ၸဝ်ႈၶွင်တီႇမူဝ်ႇၶရေႇသီႇၼႆၶႃႈၼေႃႈ။ ပေႃးပဵၼ်သိုၵ်းယိုတ်းဝၢၼ်ႈယိုတ်းမိူင်းၼႆၼႆ ၶဝ်တေဢမ်ႇႁဵတ်းၵေႃႉ ၶဝ်တေပိၵ်ႉၽၵ်းတူပႅတ်ႈ ဢိုတ်းၽၵ်းတူပႅတ်ႈ ဢမ်ႇလၢတ်ႈတေႃႇ ဢမ်ႇႁဵတ်းၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပိၵ်ႉၽၵ်းတူတၢႆတေႃႇမိူင်းမၢၼ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းယူးရူပ်ႉၶဝ် ဢမေႇရိၵၢၼ်ႇၶဝ် ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉသမ်ႉ ပေႃးဢမေႇရိၵၢၼ်ႇၶဝ်ႁဵတ်းၼၼ်ၼႆ သမ်ႉထုၵ်ႇၶီၽႂ်ၼႆ ထုၵ်ႇၶီမိူင်းၶႄႇၼႆၶႃႈၼေႃႈ။ ထုၵ်ႇၶီမိူင်းၶႄႇ တင်းမိူင်းရတ်ႉသျႃးၼႆၶႃႈ။ ၵမ်းၼႆႉ သိုၵ်းမၢၼ်ႈ မိၼ်းဢွင်ႇလၢႆႇၶဝ် သိုၵ်းမၢၼ်ႈယိုတ်းမိူင်းၸိူဝ်းၼႆႉၵေႃႈ ဢမ်ႇမီးတီႈပိုင်ႈဢိင်ၶႃႈၼေႃႈ ဢမ်ႇမီးတီႈၵႃႉၶၢႆၼႆလႄႈ ၵႃႈလႆႈၶၢႆတေႃႇမိူင်းၶႄႇၶႃႈၼေႃႈ။ ၵႃႈပဵၼ်ၵုၼ်ႇၵႃႉတၢင်းၶၢႆ တႂ်ႈလိၼ် ၼိူဝ်လိၼ် ၼႂ်းၼမ်ႉ ၼႂ်းလိၼ် တင်းမူတ်းတင်းသဵင်ႈၼႆႉ တေႃႉၶဝ်ႈၵႂႃႇၶၢႆမိူင်းၶႄႇၼႆၶႃႈၼေႃႈ။ ဢၼ်တီႈၶဝ်သိုဝ်ႉမႃး ၵွင်ႈၵၢင်ႇလၢၵ်ႈၼၢၵ်ႈ သမ်ႉသိုဝ်ႉမႃးတီႈမိူင်းရတ်ႉသျႃးၼႆၶႃႈၼေႃႈ။ ၶဝ်ႁဵတ်းၵေႃႉဝႆႉ မိူင်းမႁႃႇဢမ်းၼၢတ်ႈသွင်မိူင်းၼႆၶႃႈ မိူင်းမၢၼ်ႈၼႆၶႃႈၼႃႇ။ ပေႃးလူဝ်ႇသိုဝ်ႉၶိူင်ႈမိၼ် ႁိူဝ်းမိၼ် ၵႃးတႅင်ႇ ၵူႈၸိူဝ်ႉၵူႈလွင်ႈ ၵွင်ႈၵၢင်ႇလၢၵ်ႈၼၢၵ်ႈ ၶွင်ၽၢႆႇတၢင်းသိုၵ်းၼႆႉ သိုဝ်ႉတီႈမိူင်းရတ်ႉသျႃးၼႆၶႃႈၼေႃႈ။ မိူင်းရတ်ႉသျႃးၼႆႉ ၶိူင်ႈၵွင်ႈၵၢင်ႇမၼ်းလီ ယဝ်ႉၵေႃႈ ၶွင်မၼ်းသမ်ႉပေႃးၼႆၶႃႈၼေႃႈ။ ပေႃးလိူဝ်သေတၢင်းမိူင်းယူးရူပ်ႉ ဢမေႇရိၵၢၼ်ႇၼႆၶႃႈ။ ပေႃးလူဝ်ႇလႆႈၶၢႆ ဢၼ်ပဵၼ်ၵုၼ်ႇၵႃႉတၢင်းၶၢႆ ၶဝ်ႈၼမ်ႉတၢင်းၵိၼ် ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢၼ်ဢွၵ်ႇၼႂ်းမိူင်းမၢၼ်ႈၼႆႉ တေႃႉၶဝ်ႈၶၢႆၼႂ်းမိူင်းၶႄႇ ၶႄႇၶမ်ႈတဵၵ်းသိုဝ်ႉဢဝ်တိၵ်းတိၵ်းၶႃႈၼေႃႈ။ မႃးပၼ်ပေႃးၵေႃႈ ၵႃႈလႆႈၶၢႆ ပၼ်ၵႃႈၵေႃႈ ၵႃႈလႆႈၶၢႆႁႂ်ႈၼႆ ၼႆ ၶႄႇၶဝ်ၵေႃႈ သိုဝ်ႉဢဝ်ၵႅဝ်ႈသႅင်ငိုၼ်းၶမ်း ထၢတ်ႈရႄႉလႄႈ ဢိူတ်ႉ သႄႇမီႇၶွၼ်ႇတၵ်ႉတိူဝ်ႇ တင်းမူတ်းတင်းသဵင်ႈ ၸိူဝ်းၼႆႉၶႃႈၼေႃႈ။ ၶႄႇၶဝ်ၵေႃႈ ပဵၼ်မိူင်းမႁႃႇဢမ်းၼၢတ်ႈ တီႈၶဝ်မီးႁူင်းငၢၼ်းထလုမ်မၼ်းၼၼ်ႉၶႃႈၼေႃႈ။ ၼင်ႇႁိုဝ် ၵုၼ်ႇၵျၢမ်းၼႆႉ ပေႃးတေပဵၼ်ၵုၼ်ႇၶျေႃးမႃး ၼင်ႇႁိုဝ်ပေႃးတေဢဝ်ၶဝ်ႈၶိူင်ႈၸၢၵ်ႈလႆႈႁေလႄႈ ပေႃးတေႁဵတ်းဢွၵ်ႇလႆႈၼႆ ၶႄႇၶဝ်ၼႆႉ မီးၸေးမီးၸွတ်ႇၼႆၶႃႈၼေႃႈ လွင်ႈၶိူင်ႈႁဵတ်းမၼ်းၼၼ်ႉၶႃႈၼႃႇ။ ၶႄႇၶဝ်ၵေႃႈ လႆႈဝႃႈၵၢမ်ႇလီတႄႉတႄႉဝႃႈဝႃႈၶႃႈၼေႃႈ။ တင်ႈတႄႇၵႅဝ်ႈသႅင်ငိုၼ်းၶမ်း ယဝ်ႉၵေႃႈ ထၢတ်ႈရႄႉလႄႈ ဢိူတ်ႉ ၵူႈၸိူဝ်ႉၵူႈမဵဝ်းၼႆႉၼႆ သိုဝ်ႉဢဝ်ၼႂ်းမိူင်းမၢၼ်ႈ ၵႃႈၶၼ်ပေႃးပေႃးၶႃႈၼေႃႈ။ ပေႃးၶဝ်ႁဵတ်းယဝ်ႉၶႃႈ ၶိုၼ်းတေႃႉသူင်ႇၶၢႆပၼ်ဢမေႇရိၵၢၼ်ႇ ၵႃႈၶၼ်မၼ်းၵႃႈၵႃႈၼႆၶႃႈၼေႃႈ။ ဢမေႇရိၵၢၼ်ႇၵေႃႈ လႆႈသိုဝ်ႉ ထၢတ်ႈရႄႉလႄႈ ဢိူတ်ႉ ၶွင်မိူင်းၶႄႇၼႆႉ တႃႇ 46% ၼႆၶႃႈၼေႃႈ။ 46% ၵေႃႈ ၼမ်တႄႉၼမ်ဝႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းဢမေႇရိၵၢၼ်ႇၼႆႉ မၼ်းၵေႃႈမီးယူႇၶႃႈ၊ မၼ်းပေႃးမီးၼမ်ၶႃႈၼေႃႈ။ မၼ်းသူႈတၢင်းမိူင်းၶႄႇဢမ်ႇလႆႈ။ မိူင်းၶႄႇၵေႃႈ သမ်ႉလႆႈမႃးၶုတ်းဢဝ်ၼႂ်းမိူင်းတႆးႁဝ်းၶႃႈၵူၺ်း ၼင်ႇၵဝ်ႇၼႆၶႃႈၼေႃႈ။ ၶုတ်းဢဝ်ၼႂ်းမိူင်းၶၢင် ၼႂ်းမိူင်းတႆးၶႃႈၼေႃႈ။ ၼႂ်းမိူင်းတႆးၵေႃႈ မိူဝ်ႈလဵဝ်ၼႆႉ တၢင်းၼႃႈလိၼ်ဝႃႉၵုမ်းၵမ်ၶႃႈၼေႃႈ။ ၽၢႆႇၼိူဝ်ႁူဝ်မႄႈၼမ်ႉၵူၵ်းၼႆႉ မၼ်းမီးထၢတ်ႈရႄႉလႄႈ ဢိူတ်ႉၼႆၶႃႈ။ ဢၼ်ၼႆႉၵေႃႈ ၽွၼ်းတုမ်ႉယွၼ်ႈမၼ်းၵေႃႈ မႃးယွၼ်ႈထိုင်မိူင်းထႆး ႁဵတ်းႁႂ်ႈငူၼ်ႉသၢၼ်ၼႆႉ လွင်ႈလူင်းမႃးၸွမ်းမႄႈၼမ်ႉၵူၵ်းႁေလႄႈ ပႃၵေႃႈတၢႆၶႃႈၼေႃႈ။ ပီႈၼွင်ႉတၢင်းတႃႈတွၼ်းမိူင်းၽၢင်ၶဝ် ပိူၼ်ႈဢဝ်ၸႂ်ႉဢဝ်ဢၢပ်ႇၵေႃႈ ပဵၼ်ၶူမ်းပဵၼ်ၵၢႆး ပဵၼ်ရူၵ်ႈၽိဝ်ၼင်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတုမ်ႉတိူဝ်ႉပႃး ပီႈၼွင်ႉၵူၼ်းမိူင်းထႆး။ ပီႈၼွင်ႉၵူၼ်းမိူင်းထႆးၶဝ်ၵေႃႈ ဢမ်ႇပေႃးၶႂ်ႈႁၢၼ်ႉၸႂ် ဢွၵ်ႇၼႄၵၢင်ၸႂ်ၵၼ် ပဵၼ်မၢင်ပွၵ်ႈမၢင်ၶၢဝ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ၼင်ႇႁိုဝ် ဢမေႇရိၵၢၼ်ႇၶဝ်ၵေႃႈ ႁၢၵ်ႈငဝ်းႁၢၵ်ႈတူၼ်ႈတေႃမၼ်းဝႃႈ ၶႄႇၼႆႉ ၶဝ်ဢဝ်ၵႃႈလႂ်မႃးဢေႃႈ ထၢတ်ႈရႄႉလႄႈ ဢိူတ်ႉ ၸိူဝ်းၼႆႉၼႆ ဢဝ်မႃးတီႈၼႂ်းမိူင်းမၢၼ်ႈ ၼႂ်းမိူင်းၶၢင်ၼႆၶႃႈၼေႃႈ။ ၼႂ်းမိူင်းၶၢင်လႄႈ တင်းၼႂ်းမိူင်းတႆးၼႆၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၶႂ်ႈတိတ်းတေႃႇမႃးတၢင်းမိူင်းမၢၼ်ႈၶႃႈ။ ဢမေႇရိၵၢၼ်ႇၼႆႉၵေႃႈ ၶႂ်ႈတိတ်းတေႃႇမႃးတၢင်းမိူင်းမၢၼ်ႈ၊ မိူင်းမၢၼ်ႈၵေႃႈ ၶႂ်ႈတိတ်းတေႃႇဢမေႇရိၵၢၼ်ႇ။ ၵမ်းၼႆႉ မၢၼ်ႈၶဝ်ၵေႃႈဝႃႈ ပေႃးႁဝ်းတိတ်းတေႃႇၶႄႇယူႇႁႂ်ႈၼႆ တိၵ်းတိၵ်းၼႆ ၶႄႇၼႆႉ တေမႃးဢူမ်ဢိုၼ်ႁဝ်းၵႂႃႇၼႆၶႃႈၼေႃႈ။ ၵေႃႈၼင်ႇႁိုဝ်မၼ်းပေႃးတေပႃႇလၢၼ်ႉၵၼ်ၼၼ်ႉၶႃႈၼႃႇ ၶဝ်ၵေႃႈတေတိတ်းတေႃႇမိူင်းမႁႃႇဢမ်းၼၢတ်ႈ မိူင်းဢမေႇရိၵၢၼ်ႇ တွၼ်ႈတႃႇတေမႃးလူင်းတိုၼ်း ႁဵတ်းလႆႈလႄႈ ဢိူတ်းတီႈၼႂ်းမိူင်းမၢၼ်ႈၼႆၶႃႈၼႃႇ။ ၵမ်းၼႆႉၼႆၵေႃႈ မႃးဢမေႇရိၵၢၼ်ႇၶဝ်ၵေႃႈ ယုၵ်ႉလိူၵ်ႈၵႂႃႇပႅတ်ႈ ဢၼ်တီႈၶဝ်ပိၵ်ႉပႅတ်ႈ ပၢႆးမၢၵ်ႈမီးၶွင်မိူင်းမၢၼ်ႈၸိူဝ်းၼႆႉ လၢႆၵုမ်ႇပၼီႇ လၢႆပေႃႇရိသတ်း လႄႈ ပုၵ်ႉၶူၼ်း ဢၼ်တီႈၸမ်ၸႂ်သိုၵ်းမၢၼ်ႈ မိၼ်းဢွင်ႇလၢႆႇၶဝ်ၸိူဝ်းၼႆႉၶႃႈၼေႃႈ။ ဢမေႇရိၵၢၼ်ႇၶဝ်ၵေႃႈ ယုၵ်ႉလိူၵ်ႈၵႂႃႇပႅတ်ႈၶႃႈၼေႃႈ။ ပေႃးဝႃႈယုၵ်ႉလိူၵ်ႈယဝ်ႉၼႆၵေႃႈ ဢဝ်ၼႆႉၵႂႃႇၼႆႉ မၢၼ်ႈလႄႈတင်းဢမေႇရိၵၢၼ်ႇၼႆႉၵေႃႈ တေၸမ်ၸႂ်ၵၼ်မႃးၶႃႈၼေႃႈ။ ပေႃးဝႃႈၸမ်ၸႂ်ၵၼ်မႃးၼႆ ႁဵတ်းၵေႃႉဢမေႇရိၵၢၼ်ႇယဝ်ႉၼႆ ၶႄႇၼႆႉၵေႃႈ တေၶႂ်ႈႁူဝ်ၶႆႈမႃးလွႆးလွႆးၶႃႈ တူၺ်းၼႆႉတႄႉၶႃႈၼႃႇ။ ၶႄႇၼႆႉ တေႁူဝ်ၶႆႈမႃးလွႆးလွႆးယဝ်ႉ။ ဢၼ်တီႈၶဝ်ယၢမ်ႈသိုဝ်ႉၶူဝ်းၶွင် ၵႃႈၶၼ်ထုၵ်ႇထုၵ်ႇ ၼႂ်းမိူင်းမၢၼ်ႈၼႆႉၵေႃႈ တေၵွႆႈႁၢင်ႇႁိူၼ်းၵႂႃႇလွႆးလွႆးၶႃႈၼေႃႈ။ ပေႃးပဵၼ်ၼၼ်မႃးၼႆ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၼႂ်းမိူင်းတႆး ၼႂ်းမိူင်းမၢၼ်ႈၼႆႉၼႆ ဢၼ်ၶႄႇပၼ်ႁႅင်းၶဝ်ႁႅဝ်လႄႈ မၢၼ်ႈသုမ်းဢႃႇၼႃႇၵႂႃႇ ၼမ်တႄႉၼမ်ဝႃႈၼႆႉ ပဵၼ်ၸုမ်းလႂ်ၼႆ ဢမ်ႇလၢတ်ႈၵေႃႈ ပီႈၼွင်ႉႁဝ်းၶဝ်ၵေႃႈ တေႁူႉၵၼ်ယူႇၶႃႈယူႇၼေႃႈ။ မိူၼ်ၸိူင်ႉၼင်ႇ ၸုမ်းၵႂၢႆးလမ်ၶႃႈၼေႃႈ၊ ၸုမ်းၵႂၢႆးလမ်တၢင်းဢွၵ်ႇၶူင်းၼႆႉၶႃႈၼေႃႈ၊ ၸုမ်းၵႂၢႆးလမ်တၢင်းဢွၵ်ႇၶူင်းၶႃႈၼေႃႈ၊ ယဝ်ႉၵေႃႈ ၸုမ်းသိူဝ်တၢင်းဢွၵ်ႇၶူင်းၼႆႉ သွင်ၸုမ်းၼႆႉၵေႃႈ မၢၼ်ႈၼႆႉ ဢမ်ႇမီးဢေႃးၸႃႇဢႃႇၼႃႇဢမ်းၼၢတ်ႈၼိူဝ်ၶဝ်တႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉ ပၼ်ႁႅင်းၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မၢၼ်ႈၼႆႉၵေႃႈ မၼ်းသုမ်းဢေႃးၸႃႇဢႃႇၼႃႇဢမ်းၼၢတ်ႈၵႂႃႇၼိူဝ်သွင်ၸုမ်းၼႆႉ တႄႉတႄႉဝႃႈဝႃႈၶႃႈၼေႃႈ။ လုၵ်ႉတီႈသွင်ၸုမ်းၼႆႉႁေလႄႈ ပၼ်ႁႅင်းၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၸုမ်းဢွၼ်ႇၸိမ်းဢိတ်းၼႆႉ မီးထႅင်ႈၶႃႈၼေႃႈ။ ဢၼ်တီႈပၼ်ႁႅင်းပိူၼ်ႈၼႆႉတႄႉၵေႃႈ ၵမ်ႈၼမ်တႄႉ တေပဵၼ်ၸုမ်းၵႂၢႆးလမ်ၶႃႈၼေႃႈ။ ၸုမ်းၵႂၢႆးလမ်ၼႆႉ တေဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ၶၢႆပၼ်ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း ဢၼ်မီးယူႇၼႂ်းမိူင်းမၢၼ်ႈမိူင်းတႆးၼႆႉ ၶဝ်ၵေႃႈၶိုၼ်းသၢင်ႈလွင်ႈသုၵ်ႉယုင်ႈဢွၼ်ၵဝ်းၶိုၼ်ႈမႃးပၼ်သိုၵ်းမၢၼ်ႈၼႆၶႃႈၼေႃႈ။ သိုၵ်းမၢၼ်ႈၼႆႉၵေႃႈ မၼ်းၵေႃႈၶႂ်ႈႁူႉလွင်ႈၼႆႉယဝ်ႉၼႆလႄႈ မၼ်းၵေႃႈဝၢႆႇၼႃႈႁႃဢမေႇရိၵၢၼ်ႇ။ ပေႃးဝႃႈဝၢႆႇၼႃႈႁႃဢမေႇရိၵၢၼ်ႇ လႆႈသိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈတီႈဢမေႇရိၵၢၼ်ႇ ႁႂ်ႈပၢႆးမၢၵ်ႈမီးၵပ်းဢမေႇရိၵၢၼ်ႇ ပေႃးၼႆၸိုင် ၵမ်းလိုၼ်းသုတ်းမႃး ၵမ်းလိုၼ်းသုတ်းမႃးၼႆႉၼႆ သိုၵ်းမၢၼ်ႈၼႆႉ တေၽဵဝ်ႈပႅတ်ႈၸုမ်းၵႂၢႆးလမ်ၸိူဝ်းၼႆႉၶႃႈၼႃႇ တီႈဢၼ်မၢၼ်ႈဝႆႉဝၢင်းၸႂ်မိူဝ်ႈၵူႈပွၵ်ႈပွၵ်ႈၶႃႈၼေႃႈ။ မၢၼ်ႈဝႆႉဝၢင်းၸႂ်ၵူႈပွၵ်ႈပွၵ်ႈၼၼ်ႉ တႃႇတေမႃးယိုဝ်းပႅတ်ႈသိူဝ်လၢႆးၵၢႆႇၵွၼ်ႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ သိူဝ်လၢႆးၵၢႆႇၵွၼ်ႇၼႆႉ မၢၼ်ႈၶဝ်ၼႆႉ မႃးယိုဝ်းတၢၼ်ႇႁိုဝ်ၵေႃႈ မၼ်းဢမ်ႇပေႉလႆႈၶႃႈၼေႃႈ။ ဢမ်ႇပေႉလႆႈႁဵတ်းၼႆလႄႈ သမ်ႉၶိုၼ်းၵႂႃႇႁွင်ႉၵႂၢႆးလမ်မႃးယိုဝ်းၸွႆႈၶႃႈၼေႃႈ။ ၽိူဝ်ႇဝၢႆးႁေ သိူဝ်လၢႆးၵၢႆႇၵွၼ်ႇ မိူဝ်ႈၵူႈပွၵ်ႈၼႆႉ လႆႈတၢႆၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ၸုမ်းၵႂၢႆးလမ်ၼႆႉၵေႃႈ သမ်ႉၶိုၼ်းမီးဢႃႇၼႃႇဢမ်းၼၢတ်ႈၶိုၼ်ႈမႃးတႅၼ်း သိူဝ်လၢႆးၵၢႆႇၵွၼ်ႇ မိူဝ်ႈၵူႈပွၵ်ႈၶႃႈၼေႃႈ။ ၵမ်းၼႆႉ သိူဝ်လၢႆးၵၢႆႇၵွၼ်ႇ မိူဝ်ႈၵူႈပွၵ်ႈၼႆႉၵေႃႈ သမ်ႉၵိုတ်းလုၵ်ႈၵိုတ်းလၢင်းဢွၼ်ႇမၼ်းဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေမီးယူႇ သိူဝ်သွင်တူဝ်ၶႃႈၼေႃႈ၊ သိူဝ်သၢမ်တူဝ်ၶႃႈ။ သိူဝ်တႃႇတူဝ်ၼိုင်ႈၵေႃႈ တေပဵၼ်သိူဝ်တၢင်းပွတ်းႁွင်ႇၼႆၶႃႈၼေႃႈ၊ တႃႇတူဝ်ၼိုင်ႈၵေႃႈ တေပဵၼ်သိူဝ်တၢင်းပွတ်းၸၢၼ်း၊ တႃႇတူဝ်ၼိုင်ႈၵေႃႈ တေပဵၼ်သိူဝ်တၢင်းပွတ်းဢွၵ်ႇၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆဝႆႉၶႃႈ။ မိူဝ်ႈလဵဝ်ၼႆႉၼႆ ၸုမ်းသိူဝ်ၸိူဝ်းၼႆႉၵေႃႈ သိူဝ်ၼင်ႇၵၼ်ၵေႃႈ သမ်ႉဢမ်ႇမႅၼ်ႈၵၼ်ၼႆၶႃႈၼေႃႈ။ သိူဝ်ၼင်ႇၵၼ်ၵေႃႈ သမ်ႉၶူပ်းၵၼ်။ သိူဝ်မၢင်တူဝ်ၼႆႉ ၶိုၼ်းမႃးၶူပ်းသိူဝ်ပွတ်းႁွင်ႇ မႃးၶူပ်းသိူဝ်ပွတ်းၸၢၼ်းၵေႃႈ မၼ်းၵေႃႈဢမ်ႇပေႉလႆႈၼႆၶႃႈၼေႃႈ။ မၼ်းၸင်ႇၵွႆႈၵႂႃႇႁွင်ႉၵႂၢႆးလမ်ႁေ မႃးတေႃႇၸွႆႈၼႆၶႃႈၼေႃႈ။ ၵႂၢႆးလမ်တူဝ်ၼႆႉ မၼ်းသမ်ႉလႅတ်းၶႃႈၼႃႇ၊ မၼ်းသမ်ႉလႅတ်း မၼ်းမေႃၽႄႈၸိူဝ်ႉၽႄႈၶိူဝ်းမၼ်း ဢဝ်ၸိူဝ်ႉၶိူဝ်းမၼ်း သႅၵ်ႇသိုမ်းၶဝ်ႈမႃး မႃးယူႇၼႂ်းၸုမ်းသိူဝ်လၢႆးၵၢႆႇၵွၼ်ႇၼႆႉ မႃးလၵ်ႉပတ်ႉသိူဝ်လၢႆးၵၢႆႇၵွၼ်ႇတၢႆၵႂႃႇ ၵမ်းတူဝ်သွင်တူဝ် ၵမ်းတူဝ်သွင်တူဝ် ႁဵတ်းၼႆၶႃႈၼႃႇ။ ႁဵတ်းၼႆႁေလႄႈ သိူဝ်လၢႆးၵၢႆႇၵွၼ်ႇၵေႃႈ မိူဝ်ႈလဵဝ်ၼႆႉ ဢဵၼ်ႁႅင်း ဢမ်ႇပေႃးၶႂ်ႈငၢမ်ႇမၼ်း။ ၵွပ်ႈပိူဝ်ႈဝႃႈ ၵႂၢႆးလမ်တူဝ်ၼႆႉၵေႃႈ သမ်ႉလႆႈဢဵၼ်ႁႅင်းမႃးတင်းၼၵႃးလႅင်ၼႆၶႃႈ။ လႆႈဢဵၼ်ႁႅင်းမႃးတင်းၼၵႃးလႅင်ၼႆ ၼၵႃးလႅင်ပၼ်ဢဵၼ်ပၼ်ႁႅင်းမၼ်းဝႆႉ ႁဵတ်းႁႂ်ႈသၢင်ႇသီႈၼႆႉၶႃႈၼေႃႈ၊ ႁဵတ်းႁႂ်ႈသၢင်ႇသီႈၼႆႉ ဢမ်ႇၵႂႃႇႁဵတ်းသင်ၵႂၢႆးလမ်လႆႈ သေၸိူဝ်ႉသေမဵဝ်းၶႃႈၼေႃႈ။ ၵမ်းၼႆႉ သၢင်ႇသီႈတူဝ်ၼႆႉၵေႃႈ သမ်ႉၶႂ်ႈၼင်ႇႁိုဝ်ပေႃးတေၵႂၢႆးလမ် ၸုမ်းၵႂၢႆးလမ်ၼႆႉ ပေႃးတေၵူၼ်ႇပင်းလူႉလႅဝ်ၵႂႃႇၼႆ မၼ်းၵေႃႈတေလၵ်ႉမီးၽႅၼ်ၶွင်မၼ်းၼႆၶႃႈၼေႃႈ။ သၢင်ႇသီႈတူဝ်ၼႆႉၵေႃႈ သမ်ႉမိူဝ်ႈလဵဝ်ၼႆႉ ၶႂ်ႈၵႂႃႇပိုင်ႈဢိင်တင်းၼူၵ်ႉႁုင်ႉလူင်ၶႃႈၼႆၼႃႇ။ ၼူၵ်ႉႁုင်ႉလူင်ၼႆႉ ၼင်ႇႁိုဝ်ပေႃးတေမႃးသၵ်းၼၵႃးလႅင်လႆႈၶႃႈၼေႃႈ။ မၼ်းၵေႃႈၶႂ်ႈၵႂႃႇႁဵတ်းၵေႃႉၼူၵ်ႉႁုင်ႉလူင်ၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ လၢတ်ႈၵႂၢမ်းပႃႇလိၶႃႈၼႃႇ၊ ၸွႆႈဢဝ်ႁင်းၽႂ်မၼ်း။ ပေႃးလၢတ်ႈသိုဝ်ႈၼႃႇၼႆ မၼ်းပေႃးၶႂ်ႈၶႅမ်ႉ။ မႂ်ႇသုင်ၶႃႈ ทำอาหารพื้นบ้านคนไต ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼွင်ႉၸၢႆးဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထတ်းသၢင်ၶၢဝ်ႇငၢဝ်း လွင်ႈၵၢၼ်ဝၢၼ်ႈၵၢၼ်မိူင်း ၼိူဝ်ၵမ်ႇၽႃႇ ၼႆၶႃႈၼေႃႈ၊ ဢၼ်ပဵၼ်ယူႇယၢမ်းလဵဝ် ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၼူၵ်ႉႁုင်ႉလူင်ၵေႃႈ တေၶဝ်ႈမႃးယဝ်ႉ ၼႆၶႃႈၼေႃႈ။ ပေႃးပီၼႃႈပီလိုၼ်းမႃး ဢႃႇၸႃႇၼူၵ်ႉႁုင်ႉလူင်ၼႆႉ တေၶဝ်ႈမႃးတၢင်းမိူင်းမၢၼ်ႈမိူင်းတႆးၶႃႈၼေႃႈ။ ပေႃးမႃးတၢင်းမိူင်းမၢၼ်ႈမိူင်းတႆးယဝ်ႉၼႆ ၵမ်းၼႆႉ မၢၼ်ႈ သိုၵ်းမၢၼ်ႈၸိူဝ်းၼႆႉၵေႃႈ တေဢဝ်ဢဵၼ်ႁႅင်းၶႃႈၼေႃႈ၊ သၢင်ႇသီႈၼႆႉ တေဢဝ်ဢဵၼ်ႁႅင်းႁေ တေလၵ်ႉလွမ်ပတ်ႉၵႂၢႆးလမ် ၼင်ႇႁိုဝ်ၵႂၢႆးလမ် ပေႃးတေၶိုၼ်ႈမႃးမိူဝ်းယူႇတၢင်းပွတ်းႁွင်ႇပုၼ်ႉၶိုၼ်းၶႃႈၼေႃႈ။ တေမိူဝ်းယူႇႁိမ်းလႅၼ်လိၼ်ၼၵႃးလႅင်ပုၼ်ႉၶိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၵႂၢႆးလမ်ၼႆႉ မၼ်းသႅၵ်ႈသိုမ်းလူင်းမႃး မႃးယူႇႁိမ်းၼႃႈလိၼ်ပွတ်းၸၢၼ်းၶႃႈၼေႃႈ၊ မႃးယူႇတီႈတၢင်းထုင်ႉၵႃလူၼ်ႇၶႃႈၼေႃႈ။ တၢင်းလႅၼ်လိၼ်ၸၢပ်ႈထုင်ႉၵႃလူၼ်ႇၸိူဝ်းၼႆႉ မၼ်းၶဝ်ႈမႃးတိၵ်းတိၵ်းယဝ်ႉၶႃႈၼႃႇ။ ၵမ်းၼႆႉ သၢင်ႇသီႈၼႆႉၵေႃႈ သမ်ႉၶႂ်ႈၵူဝ်မၼ်း ၽုင်မၼ်းၼႆႉ ယႂ်ႇၶိုၼ်ႈ ယႂ်ႇၶိုၼ်ႈတိၵ်းတိၵ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼၵႃးလႅင်ၼႆႉ လဵင်ႉမၼ်းဝႆႉၶႃႈၼႃႇ။ မၼ်းၵေႃႈသမ်ႉ ႁႃၵူႈၸိူဝ်ႉၵူႈမဵဝ်း သူင်ႇပၼ်ၼၵႃးလႅင်၊ ၼၵႃးလႅင်ၵေႃႈ သမ်ႉသူင်ႇပၼ်မၼ်း လွင်ႈၶဵဝ်ႈလဵပ်ႈမၼ်းၼၼ်ႉၶႃႈၼႃႇ၊ ၼင်ႇႁိုဝ်ၶဝ်မၼ်းပေႃးတေယၢဝ်း ၼင်ႇႁိုဝ်မၼ်းပေႃးတေမီးႁႅင်း ၸိူင်ႉၼႆၶႃႈၼႃႇ။ မၼ်းပဵၼ်ၸိူင်ႉၼင်ႇၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ပီၼႃႈပီလိုၼ်းမႃးၼႆႉ ႁဝ်းၶႃႈတေလႆႈႁၼ် ဝၢၼ်ႈမိူင်းမၼ်းတေပိၼ်ႇပႅင်းလႅၵ်ႈလၢႆႈၵႂႃႇၶႃႈၼေႃႈ။ ပေႃးဝႃႈဝၢၼ်ႈမိူင်းႁဝ်း ပေႃးဝႃႈၼူၵ်ႉႁုင်ႉလူင်ၼႆႉၶဝ်ႈမႃးၼႆၶႃႈၼေႃႈ၊ ဝၢၼ်ႈမိူင်းႁဝ်းၶႃႈၵေႃႈ တေပိၼ်ႇပႅင်းလႅၵ်ႈလၢႆႈႁေလႄႈ တေမီးလွင်ႈပူၵ်းပွင်ဝၢၼ်ႈမိူင်းမႂ်ႇမႂ်ႇ ၵိူတ်ႇၶိုၼ်ႈၼႂ်းမိူင်းႁဝ်း ၶႃႈထၢင်ႇတႄႉ ဝၢၼ်ႈမိူင်းၼႆႉၵေႃႈ မၼ်းၵေႃႈတေၶိုၼ်ႈလီၶိုၼ်းဢဝ်ၶႃႈၼေႃႈ။ ပေႃးမၼ်းသုၵ်ႉသၵ်ႉယုင်ႈယၢင်ႈႁၢႆႉၼႃႇယဝ်ႉၼႆ မၼ်းၸၢင်ႈမီးဢၼ်လီပေႃႇမႃးၵေႃႈၶႃႈၼႃႇ။ ပေႃးဝႃႈမၼ်းႁၢႆႉႁၢႆႉယဝ်ႉၵေႃႈ မၼ်းလီၶႃႈၼႃႇ။ ပေႃးမၼ်းလီလီယဝ်ႉၵေႃႈ မၼ်းႁၢႆႉၼႆ မၼ်းတေၸၢင်ႈပဵၼ်မႃးၸိူင်ႉၼၼ်။ ပေႃးဝႃႈမၼ်းလီမႃးၶိုၼ်းယဝ်ႉၼႆ ပီႈၼွင်ႉဢၼ်ၸိူဝ်းမႃးယူႇသဝ်း ဢၼ်ႁဵတ်းၵိၼ်ၵၢၼ်ႁႃလဵင်ႉတွင်ႉယူႇတၢင်းၼႆႉ ၵုမ်ႇၵမ်ၵမ်ပိူၼ်ႈဝႃႈ ပိူၼ်ႈၵႂႃႇႁဵတ်းၶႃႈလႃႇၼၼ်ႉ ဢၼ်ပိူၼ်ႈ ၵူၼ်းထဝ်ႈၵေႃႈဢမ်ႇၵိုတ်းၶႃႈၼေႃႈ၊ ၵူၼ်းထဝ်ႈၼွၼ်းၵျွင်းၵေႃႈဢမ်ႇၵိုတ်းၶႃႈဝႃႈၼႆ။ ပိူၼ်ႈဢဝ်ၵႂႃႇသႂ်ႇဝႆႉၼႂ်းၶွၵ်ႈလဵၵ်းၼၼ်ႉၶႃႈၼႃႇ။ ပိူၼ်ႈဢဝ်ၵႂႃႇယူႇႁွင်ႈၵူင်းၼၼ်ႉ။ ၵူၼ်းထဝ်ႈၼွၼ်းၵျွင်း ပေႃးဢမ်ႇႁတ်းၵႂႃႇၼွၼ်းၵျွင်းၶႃႈဝႃႈ ဝၢင်းတီႈဝၢင်းတၢင်းၼႆႉ ၶႃႈယိၼ်းၶၢဝ်ႇၶႃႈၼႃႇ။ ထႅင်ႈဢိတ်းမႃးၼႆ ပီႈၼွင်ႉတႆးႁဝ်းၼႆႉၵေႃႈ တေပွၵ်ႈဝၢႆႇသၢႆၶိုၼ်းမိူဝ်းယူႇမိူင်းႁဝ်းႁေၵေႃႈ မိူင်းႁဝ်းၼႆႉၵေႃႈ ဢၢတ်ႈၸႃႇတေသႃႇယႃႇၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်မႃးႁိုဝ်ၼႆ ႁဝ်းၶႃႈၵေႃႈဢမ်ႇလၢမ်းလႆႈၶႃႈၼေႃႈ။ ပေႃးဝႃႈၼူၵ်ႉႁုင်ႉလူင်ၼႆႉ တေၶဝ်ႈမႃးယဝ်ႉ ၼူၵ်ႉႁုင်ႉလူင်ၼႆႉ မၼ်းတေမႃးႁႃသၵ်းၼၵႃးလႅင်ၶႃႈၼႆႉၼႃႇ။ ၵူၺ်းၵႃႈ တေပေႉႁိုဝ်ဢမ်ႇပေႉၼႆ ႁဝ်းၶႃႈၵေႃႈ ပႂ်ႉတူၺ်းတၢင်းၼႃႈၶႃႈၼေႃႈ။ ၼၵႃးလႅင်ၼႆႉၵေႃႈ သမ်ႉမီးလုၵ်ႈၼွင်ႉတပႄးမၼ်း ၼမ်ဝႆႉၵဝ်ႇၶႃႈၼႃႇ။ ၵႂၢႆးလမ်ၵေႃႈ ပဵၼ်လုၵ်ႈၼွင်ႉတပႄးမၼ်းၶႃႈၼေႃႈ။ သိူဝ်တၢင်းဢွၵ်ႇၶူင်းၵေႃႈ ပဵၼ်လုၵ်ႈၼွင်ႉတပႄးမၼ်း၊ သိူဝ်တၢင်းပွတ်းႁွင်ႇၵေႃႈ ပဵၼ်လုၵ်ႈၼွင်ႉတပႄးမၼ်းၼႆ လုၵ်ႈၼွင်ႉတပႄးမၼ်း မီးၼမ်ဝႆႉၵဝ်ႇၶႃႈ။ ၵမ်းၼႆႉၼႆ ဢၼ်ပဵၼ်လုၵ်ႈၼွင်ႉတပႄးၵႃႈ ၼူၵ်ႉႁုင်ႉၼႆႉၵေႃႈ သမ်ႉမီးၵဝ်ႇၶႃႈၼႃႇ။ ပေႃးဝႃႈသၢင်ႇသီႈၼႆႉ ၵႂႃႇယွမ်းႁဵတ်းတပႄးၼူၵ်ႉႁုင်ႉႁေၼႆ ၼူၵ်ႉႁုင်ႉၵေႃႈ တေသူင်ႇမႃးၵွင်ႈၵၢင်ႇလၢၵ်ႈၼၢၵ်ႈပၼ်သၢင်ႇသီႈၶႃႈၼေႃႈ။ ယဝ်ႉၵေႃႈ ၸုမ်းဢွၼ်ႇၸုမ်းဢိတ်း ၸွမ်းပွတ်းၸၢၼ်းၸိူဝ်းၼႆႉၵေႃႈ ပေႃးဝႃႈ ၼူၵ်ႉႁုင်ႉလူင်ၼႆႉ ပၼ်ၵွင်ႈၵၢင်ႇလၢၵ်ႈၼၢၵ်ႈမၼ်းၼႆၵေႃႈ မၼ်းဢၢတ်ႈၸႃႇတေၽဵဝ်ႈလႆႈ ၸုမ်းလုၵ်ႈၼွင်ႉတပႄးၼၵႃးလႅင်ၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ပေႃးဝႃႈၽဵဝ်ႈၵၼ်ယဝ်ႉယႃႇယဝ်ႉၼႆ ဝၢၼ်ႈမိူင်းႁဝ်းၼႆႉၵေႃႈ ဢၢတ်ႈၸႃႇတေၶိုၼ်ႈယႂ်ႇမႂ်ႇသုင်မႃးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢမ်ႇဢွၵ်ႇၶၢဝ်ႇ ၸၢႆးတႆးဢွၼ်ႇတၢႆၶိုၼ်းလုၵ်ႉလႃႇပီႈၼႆၶႃႈၼေႃႈ။ ဢေႃႈ ဢုတ်ႉတမဝႃႈမၼ်းတၢႆဝႃႈ ၸၢႆးတႆးဢွၼ်ႇမိူင်းလွႆၶေႃၼႆႉၼႃႇ။ ၵူၺ်းၵႃႈ ႁမ်ႉတိုဝ်ႉႁႃလုၵ်ႉၶိုၼ်ႈမႃးၵိၼ်ၶဝ်ႈတူမ်ႈမူႇၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆၼႆ ဢုတ်ႉတမၼႆႉ မၼ်းမႃးလႅၼ်ပီႈၼွင်ႉႁဝ်းၶဝ်ဢေႃႈၶႃႈၼႃႇ။ မၼ်းမႃးလႅၼ်ပီႈၼွင်ႉႁဝ်းၶဝ်ၵူၺ်း။ ဢမ်ႇၼၼ်ၵေႃႈ ၶဝ်သႂ်ႇၺၢၼ်ႇၵၼ်တင်းၸၢႆးတႆးဢွၼ်ႇမိူင်းလွႆၶေႃႁေ တင်းတပ်ႉသိုၵ်းဝၢၼ်ႈႁႆးႁိုဝ်ၵေႃႈဢမ်ႇႁူႉၼႃႇ။ ပွႆႇၶၢဝ်ႇဝႃႈႁႃတၢႆ ဝႃႈပဵၼ်ၸိူင်ႉၼၼ်ၼႃႇ ၸိူင်ႉၼႆၼႆၵေႃႈယူႇၼေႃႈ။ ၵမ်းၼႆႉဝႃႈ ၸၢႆးတႆးဢွၼ်ႇတၢႆဝႃႈၼႆ မိူဝ်ႈပိူၼ်ႈယွပ်းလႆႈဝၼ်းထီႉ 20 ၼႆၶႃႈဝႃႈၼႃႇ။ ၽိူဝ်ႇထိုင်မႃးဝၼ်းထီႉ 21 ၼႆႉ ပလွင်ၶဝ်ယိုဝ်းတၢႆၵႂႃႇပႅတ်ႈယဝ်ႉၼႆဝႃႈ တၢႆ 100% ဝႃႈၼႆ။ မၼ်းဝႃႈတႄႉဝႃႈၶႃႈၼႃႇ။ ၵမ်းၼႆႉ ၸၢႆးၶိတ်ႉဢူးၼႆႉတႄႉ 50-50 ယူႇၼႃႇ။ ႁမ်ႉယွၼ်းၵႃႈထုတ်ႇတူဝ်မၼ်းၼႆႉ ပဵၼ်သွင်သၢမ်ပၢၵ်ႇသႅၼ်ၼႆဝႃႈ ႁမ်ႉမီးငိုၼ်းထုတ်ႇၼႆၶႃႈဝႃႈၼႆၼႃႇ။ ႁဵတ်းၵႂႃႇႁဵတ်းမႃးၼႆႉ ၸၢႆးတႆးဢွၼ်ႇ ႁမ်ႉၶိုၼ်းလုၵ်ႉမႃးႁႃၵိၼ်ၶဝ်ႈတူမ်ႈမူႇၶႃႈၼႆၼႃႇ။ ႁမ်ႉသႂ်ႇယႃႈဝူၵ်ႇလူင်ႁေၶႃႈၼေႃႈ ၸွမ်းမိုဝ်းမၼ်းၸိူင်ႉၼႆၶႃႈၼႃႇ။ ႁမ်ႉသႂ်ႇဢၼ်ယႃႈႁူဝ်ၶႆႈႁေၶႃႈၼႃႇ ၼႆႉၶီႈမႅပ်ႉၼႆႉ။ ဢၼ်ၼၼ်ႉတႄႉ ၸၢႆးဢုတ်ႉတမၼႆႉၵေႃႈ မၼ်းပဵၼ်တပ်ႉလူမ်းၵူၺ်းၵွၼ်ႇၶႃႈၼေႃႈ ၼႃႇ။ မၼ်းမၢၼ်ႇမႅၼ်ႈၼေႃႈႁႃႉ ၶၢဝ်ႇမၼ်းၼႆႉၶႃႈၼႃႇ။ ဢၼ်ပိူၼ်ႈသူင်သႂ်မၼ်းဝႆႉ ၸဵမ်မိူဝ်ႈပီၵၢႆပီဢွၼ် ၸဵမ်မိူဝ်ႈမၼ်းပရၵၢတ်ႇၸွႆႈၶူဝ်းလၢႆးဢၼ်ၼၼ်ႉၶႃႈၼႃႇ။ မၼ်းဝႃႈ ၸဝ်ႈႁဝ်းၶဝ်ယူႇပၢႆးတၢင်းၼႆႉၼႃႇ ၶူဝ်းၶဵဝ်ၶဝ် ပလွင်ၶဝ်တေလူင်းမႃးတၢင်းၼႆႉ ၼႆ ပိူၼ်ႈမႃးၼႃႇ။ ပေႃးမၼ်းလၢတ်ႈၼၼ် မၼ်းလၢတ်ႈသိုဝ်ႈၼႃႇလူးၼႃႇ။ ပိူၼ်ႈမႃးႁဵမ်သမ်ႉ ပိူၼ်ႈႁူႉဝႃႈ ဢေႃႈ ၶူဝ်းလၢႆးၼႆႉ မီးယူႇၵႃႈၼႆႉဢေႃႈၼႆ ပိူၼ်ႈမႃးထႅင်ႈတၢင်ႇတၢင်း ပိူၼ်ႈမႃးဝႅတ်ႉၶူဝ်းလၢႆးဢႃႇၼႃႇ။ မၼ်းၵႂႃႇၸီႉၼႄပဝ်ႉပိူၼ်ႈၼႆႉၼႃႇ ၶၢဝ်ႇမဵဝ်းၼၼ်ႉ ၶၢဝ်ႇႁဵတ်းႁႂ်ႈၵူၼ်းႁဝ်းတၢႆၼႃႇၼႃႇ မၼ်းၸႂ်ႈမဵဝ်းပိူၼ်ႈၼႃႇ ၶၢဝ်ႇဢီႈသင်ဢၼ်ၼၼ်ႉ ၶၢဝ်ႇမဵဝ်းၼၼ်ႉ ဝႃႈဢမ်ႇဝႃႈၵေႃႈ မၼ်းၼႃႇ လၵ်ႉပဵၼ်သၢႆလပ်ႉ တၢင်းၼႂ်းဝၢၼ်ႈႁႆးၵူၺ်းႁိုဝ်ၵေႃႈ ဢမ်ႇႁူႉၼႃႇ။ ပေႃးပဵၼ်လူတ်ႉပဵၼ်ၵႃး ၵူၼ်းဝၢၼ်ႈၵူၼ်းမိူင်းၵႂႃႇ သမ်ႉဝႃႈဢမ်ႇလႆႈဝႃႈၼႆၼႃႇ။ ၵႂႃႇၼႂ်းပိုၼ်ႉတီႈ တီႈပဵၼ်ပၢင်တိုၵ်းၼႆႉ ပေႃးပဵၼ်လူတ်ႉၵႃး ၸႂ်ႉဢုတ်ႉတမ သူင်ႇၶူဝ်းၶွင်ၵႂႃႇပၼ်ၶူဝ်းလၢႆး သမ်ႉလႆႈၼႃႇ။ မၼ်းထၢႆႇပဵၼ်ႁဝ်းသႂ်ႇၺၢၼ်ႇၵၼ်တင်းၶူဝ်းၶဵဝ်ဝႆႉဢႃႇၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ႁၢမ်ႈပၼ်ၶူဝ်းလၢႆးၼႆႉ ပေႃးလႆႈထွႆမႃးပွတ်းႁွင်ႇ တင်းမူတ်းတင်းသဵင်ႈၼႆႉ ၶူဝ်းလၢႆးၵေႃႈ မၼ်းၵေႃႈလီႁၢမ်ႈဝႆႉၼႃႇ လီႁၢမ်ႈဝႆႉဝႃႈ ၸႂ်ႉဢုတ်ႉတမ မႂ်းလၢတ်ႈၶၢဝ်ႇလၢတ်ႈသိုဝ်ႈၼႃႇ ပိူၼ်ႈလီလၢတ်ႈသိုဝ်ႈၸိူင်ႉၼၼ်ၼႆ မၼ်းတေၼႃႇသိုၵ်းႁဝ်းၼႆ ၶဝ်ၵေႃႈ ၸဝ်ႈၵေႃႈ သမ်ႉတၵ်ႉသဵင်ၸွမ်းဢႃႇၼႃႇ ပွႆႇပၼ်ပိူၼ်ႈၽဵဝ်ႈၵူၼ်းႁဝ်းတေႃႇပေႃးၵႂႃႇဢႃႇ ၵဵတ်းၽူၼ် 18 ၵေႃႉၼႆႉ ၵူၼ်းသိုၵ်းတႆးႁဝ်း ဢၢႆႈယႂ်ႇဢၢႆႈလူင် ပေႃးၶၢဝ်သူႇလူႇသလၢတ်ႇၼႆႉၼႃႇ ၶူဝ်းၶဵဝ်ၼႆႉ ယိုဝ်းတၢႆပႅတ်ႈမူတ်းၼႃႇ မၼ်းၸႂ်ႈမဵဝ်းပိူၼ်ႈၼႃႇ။ ၶႃႈဝႃႈၼၼ် ၶႃႈလၢတ်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉၼႆ ၶႃႈၸွႆႈၶူဝ်းလၢႆးၶဝ်ၸိူဝ်းၼႆႉ ၶႃႈဢမ်ႇဝႃႈၶႃႈလူင်။ ၵူၼ်းၶူဝ်းလၢႆးႁဝ်း မီးယူႇၵႃႈၼၼ်ႉၵႃႈၼႆႉ မီးလၢႆၵေႃႉလၢႆၵေႃႉ ႁဝ်းမီးပုၼ်ႈၽွၼ်းၸွႆႈၵေႃႈ ႁဝ်းၵေႃႈၸွႆႈၵႂႃႇ ပိူၼ်ႈတေႁဵတ်းၵေႃႉလဵဝ်ပိူၼ်ႈၵူၺ်း။ ပေႃးႁဝ်းၼင်ႈယူႇတီႈလဵဝ် ႁႂ်ႈၸီႉသၢႆႉၸီႉၶႂႃပိူၼ်ႈၼႆ ၵူၼ်းႁဵတ်းမၼ်းႁဵတ်းယၢပ်ႇၶႃႈၼႃႇ မဵဝ်းၼႆႉၶႃႈၼႃႇ။ ၵူၼ်းဢၼ်လၢတ်ႈၼႆႉ မၼ်းယူႇတီႈၵဝ်ႇတီႈလဵဝ် ႁႂ်ႈလၢတ်ႈဢႃႈ ဢၢပ်ႈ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  ႁႂ်ႈၼၼ်ၼႆ မၼ်းႁိူဝ်ႉလူး။ ၵူၼ်းၵႂႃႇၼႆႉ မၼ်းႁိူဝ်ႉၶႃႈၼႃႇ။ ၸဝ်ႈႁဝ်းၶဝ် လူဝ်ႇႁႅၼ်းၶူဝ်းႁႅၼ်းလဵင်း ႁႂ်ႈၵႂႃႇပႂ်ႉတၢင်းၼၼ်ႉတၢင်းၼႆႉၼႃႇ။ တႃႇတေႁႅၼ်းၶူဝ်းႁႅၼ်းလဵင်း တႃႇပႆၵႂႃႇ တိုဝ်ႉထိူၼ်ႇတိုဝ်ႉယုမ်ႉၵႂႃႇၼႆႉ မၼ်းၸႂ်ႈဝႃႈ ၸမ်ၸမ်ၶႃႈၼႃႇ ၼႃႇ မၼ်းၵႆၶႃႈလူး ႁၢမ်ႈပႆတိၼ်ၶႃႈၼႃႇ။ သိုၵ်းပလွင်ဢဝ်ၶူဝ်းၶဵဝ် ပိူၼ်ႈၼမ်ၶီႇလူတ်ႉၶီႇၵႃးၶႃႈလူး မၼ်းႁိုဝ်တၼ်းပိူၼ်ႈ မၼ်းပဵၼ်လၢႆးၶႃႈလူး မဵဝ်းၼႆႉၶႃႈၼႃႇ။ ႁဝ်းလူဝ်ႇလႆႈမီးၺၢၼ်ႇဝူၼ်ႉၶိုတ်းၸွမ်း ပေႃးဢမ်ႇဝူၼ်ႉၶိုတ်းၸွမ်းၼႆ ႁဝ်းဢမ်ႇထၢင်ႇဝႃႈ မၼ်းႁဝ်းၶူဝ်းလၢႆးတႄႉ မၼ်းမႃးလၢတ်ႈတႄႉၼႆ လၢတ်ႈပဵၼ်တႄႉပဵၼ်တိူဝ်ႉ ပဵၼ်တႄႉပဵၼ်ဝႃႈ လီယုမ်ႇၼႃႇၼႃႇ ပွင်ႇလၢတ်ႈၼႆ။ ဢႃႇၸၢႆးတႆးဢွၼ်ႇ မိူင်းလွႆၶေႃၼႆႉ တၢႆဝႃႈၼႆဝႃႈ တၢႆဢႃႈ မိူဝ်ႈဝၼ်းထီႉ 21 ၼႃႇ။ ႁိူဝ်ႉ ၵမ်းၼႆႉ လုၵ်ႉမႃးၵိၼ်ၶဝ်ႈတူမ်ႈမူႇမၼ်း ၸႂ်လၢႆးဢေႃႈၼၼ်ႉၼႃႇ။ ႁဵတ်းၵိၼ်ၵၢၼ်မိူင်းယဝ်ႉဝႃႈၼေႃႈ ဝႅၵ်ႇၶႃၸိူဝ်ႉၸၢတ်ႈႁႃၵိၼ်ယဝ်ႉ ၸွႆႈထႅမ်မႃး သိုၵ်းႁဝ်းၵႃႈၼၼ်ႉၵႃႈၼႆႉၼႆ ပေႃးပိူၼ်ႈၸွႆႈထႅမ်မႃးႁေ 500 ႁိုဝ် ႁမ်ႉဢဝ်သႂ်ႇထူင်ၸဝ်ႈၵဝ်ႇ 200 300 ၸွႆႈပိူၼ်ႈမိူဝ်ႈ 200 ႁႂ်ႈၼႆ ႁိုဝ်ၵေႃႈဢမ်ႇႁူႉ။ ဢၼ်တီႈၸဝ်ႈပီႈၶွင်မၼ်းၵေႃႈ လၢတ်ႈၵႂၢမ်းတႆးၸမ်ႉပီႈၼႃႇ တႄႉဝႃႈတႆးမၢဝ်းတႄႉတႄႉၵေႃႈ သဵင်ၵေႃႈသမ်ႉမိူၼ်တႆးမၢဝ်းတႄႉၵေႃႈ သမ်ႉလွင်ႈမၢၼ်ႈလွင်ႈမၢၼ်ႈႁႂ်ႈၶႃႈၼႃႇ။ သေပီႈၼွင်ႉတႆးမၢဝ်းတႄႉတႄႉၼႆႉ ၶႃႈၵေႃႈယၢမ်ႈယိၼ်းယူႇၼႃႇ ယၢမ်ႈလႆႈဢုပ်ႇၵပ်းပီႈၼွင်ႉတႆးမၢဝ်း ယၢမ်ႈမိူဝ်းလဵပ်ႈမိူင်းထုင်ႉမၢဝ်းယူႇၶႃႈၵေႃႈ ၵူၺ်းၵႃႈ ဢၼ်ၸဝ်ႈပီႈၶွင်မၼ်းလၢတ်ႈတေႃႇၼိူဝ်သၢႆလူမ်းၼၼ်ႉၼႃႇ ႁဵတ်းၸိူင်ႉဢမ်ႇႁတ်းပွႆႇသဵင်ႁႂ်ႈၵဝ် ၵူဝ်ပိူၼ်ႈႁူႉႁၼ်ၼႃႇ ႁိုဝ်ၵေႃႈဢမ်ႇႁူႉ ဢၢႆႈၶွင်ၼၼ်ႉၼႃႇ ၸဝ်ႈပီႈ ၸဝ်ႈပီႈ ဝႃႈၼႆ မၢင်ပွၵ်ႈၼႆႉ လႃႇပၼ်ပႃးၸဝ်ႈယွတ်ႈသိုၵ်းႁေၶႃႈၼႃႇ မၼ်းၸႂ်ႈမဵဝ်း ၸဝ်ႈပီႈၼႂ်းလူမ်းၼႂ်းလႅင်းမဵဝ်းၼၼ်ႉၼႃႇ မၼ်းလႆႈၵိၼ်ဢဝ်ဝႃႈ မၼ်းတိုၼ်းၸႂ်ယူႇယဝ်ႉၼႆၶႃႈၼေႃႈ။ ၶဝ်ၶႂ်ႈသႂ်ႇႁၢႆႉသိုၵ်းၶူဝ်းလၢႆးၶႃႈ ၼၼ်ႉ ဢေႃႈၶႃႈ ထႃႈတေမႅၼ်ႈယူႇၶႃႈၼေႃႈ။ ၼၼ်ႉၼႃႇ ၶႃႈဝႃႈၼၼ်ႉ ၸဵမ်မိူဝ်ႈႁဝ်းဝႃႈ ၸၢႆးတႆးဢွၼ်ႇမိူင်းလွႆၶေႃတၢႆၼႆၼေႃႈ ဢၢႆႈတႆးဢွၼ်ႇတၢႆၼႆ ၶႃႈဝႃႈ တူဝ်တၢႆၵေႃႈဢမ်ႇပႆႇႁၼ်ၼႃႇ ၼႆ ယုမ်ႇၵေႃႈဢမ်ႇဝႃႈ ဢမ်ႇယုမ်ႇၵေႃႈဢမ်ႇဝႃႈ ဢၼ်ဝႃႈၼၼ်ႉၶႃႈၼႃႇ။ ဢွၵ်ႇမႃးတႄႉၼႃႇ ၼႆၵေႃႈမႆႈ မႃးၼင်ႈႁႂ်ႈၵိၼ်ၶဝ်ႈတူမ်ႈမွင်းၼႃႇ သမ်ႉဝႃႈႁဝ်ႇႁဝ်ႇႁွၼ်ႁွၼ်ၼႆ ႁဵင်ၵေႃႈဝႃႈၼႃႇ မၼ်းႁဝ်ႇတင်းဝၼ်းတင်းဝၼ်းၼႃႇ ပႃးမၼ်းၵေႃႈယဝ်ႉ ဢၼ်ႁဝ်ႇၼၼ်ႉၼႃႇ ဢၼ်ႁဝ်ႇႁဝ်ႇႁွၼ်ႁွၼ်ၵေႃႈ မၼ်းဢမ်ႇႁဝ်ႇၼႃႇလိူဝ်ပိူၼ်ႈၵေႃႈယဝ်ႉၼႃႇ။ ဢဝ်ႁၢင်ႈၸၢႆးတႆးဢွၼ်ႇၼွင်ႉလူင်းႁႅဝ်ၵေႃႈ ယႃႇပေႃးႁဝ်ႇပေႃးႁွၼ်ၼႃႇ ႁမ်ႉမႃးၼႆဝႃႈ ၶဝ်ႈတူဝ်ၵဝ်ႇၵူၺ်းၼႃႇ မဵဝ်းၼၼ်ႉၼႃႇ ၸီႉပိူဝ်ႈၸူးပိူၼ်ႈၼိုင်ႈဢၼ်ၼႃႇ လၼ်ႇၸူးၸဝ်ႈၵဝ်ႇသၢမ်ၼိဝ်ႉ ဢၼ်ပိူၼ်ႈၼၼ်ႉၼႃႇ ၸီႉၸူးပိူၼ်ႈၼိုင်ႈဢၼ် လၼ်ႇၸူးႁဝ်းသၢမ်ၼိဝ်ႉၼႃႇ။ ၵူၺ်းၼႃႇ ပေႃးပီၼႃႈပီလိုၼ်းမႃးၼႆႉ ႁဝ်းၶႃႈတေလႆႈႁၼ်ဝၢၼ်ႈမိူင်းႁဝ်းၶႃႈ တေပိၼ်ႇပႅင်းလႅၵ်ႈလၢႆႈမႃးဢေႃႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၵႃလူၼ်ႇ ဢမ်ႇၸႂ်ႈ ပေႃးဝႃႈၼူၵ်ႉႁုင်ႉလူင်ၼႆႉ ၶဝ်ႈမႃးဝိၼ်ၽူပ်ႉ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  ၶၢမ်ႈၼမ်ႉပၢင်ႇလၢႆႇဢွၵ်ႇမႃးၶႃႈၼေႃႈ၊ ၶဝ်ႈမႃးၼႂ်းမိူင်းမၢၼ်ႈၶႃႈၼေႃႈ။ ပေႃးဝႃႈၶဝ်လႆႈၶဝ်ႈမႃးၼႂ်းမိူင်းမၢၼ်ႈယဝ်ႉၼႆ ၶဝ်ၵေႃႈတေမႃးသိုဝ်ႉဢဝ်ၵႅတ်ႉဢၼ်ၶႄႇၶဝ်မႃးတေႃႇတွင်းၶိုၼ်ႈမိူဝ်းမိူင်းၶႄႇၸိူဝ်းပုၼ်ႉၼႃႇ။ ၶဝ်တေမႃးယႃႉတွင်းဝႆႉႁႂ်ႈမူတ်းဢႃႈ၊ ၶဝ်တေမႃးသိုဝ်ႉၵႅတ်ႉၸိူဝ်းၼႆႉ မိူဝ်းမိူင်းၶဝ်မူတ်းဢႃႈ ၼၼ်ႉၼႃႇ မၼ်းမႅၼ်ႈဝႃႈယင်းဝႃႈၸိူင်ႉၼႆ။ ၵူႈၸိူဝ်ႉၵူႈမဵဝ်းၼႆႉ ၶၢႆမႅင်ႇၶဝ်မူတ်းမူတ်း၊ ၶဝ်တေႁပ်ႉသိုဝ်ႉမူတ်းမူတ်းၶႃႈၼႃႇ။ ၵမ်းၼႆႉ ၼၵႃးလႅင်ၼႆႉၵေႃႈ ဢဵၼ်ႁႅင်းမၼ်းၶႂ်ႈဢူၼ်ႈဢဝ်ၶႃႈၼႆႉၼႃႇ။ မၼ်းၸုပ်ႇၵိၼ်ၼိူဝ်ႉၵိၼ်လိူတ်ႈႁဝ်းမႃးၼႆႉ ၶၢဝ်းတၢင်း 5, 6, 7, 10 ပီဢႃႈၶႃႈလူး။ တႆးႁဝ်းၼႆႉ ပေႃးဢမ်ႇငွၵ်ႈႁူဝ်လႆႈၼႆၶႃႈၼႃႇ ၼၵႃးလႅင်တူဝ်ၼႆႉ။ မၼ်းၵႂႃႇပၼ်ႁႅင်းသၢင်ႇသီႈ ႁႂ်ႈႁိုဝ်သၢင်ႇသီႈၶူပ်းႁဝ်း တဵၵ်းႁဝ်းၼႆႉ ၶၢဝ်းတၢင်း 5, 6, 7, 10 ပီၼႆႉ ပဵၼ်ၼၵႃးလႅင်ၼႆႉၼႃႇ။ ပေႃးပီမႃးၼႆႉ ၶႃႈဝူၼ်ႉဝႃႈ ၵႃလူၼ်ႇ ၸႂ်ႈၶႃႈၼေႃႈ ၼူၵ်ႉႁုင်ႉလူင်ၼႆႉ တေမႃးသင်ႇသွၼ်ၼၵႃးလႅင်ႁႃႉၼႆၼႃႇ ၶႃႈတူၺ်းတႄႉ။ မိူဝ်ႈလဵဝ်ၼႆႉ မၼ်းမႃးပၼ်ဝႃႈ ပၼ်ႁႅင်းဝႆႉယူႇ တင်းသွင်တီႈၶႃႈၼေႃႈ၊ တင်းသွင်တီႈ။ ထႅင်ႈတီႈၼိုင်ႈၼႆႉတႄႉၵေႃႈ ၽၢႆႇတၢင်းၸၢၼ်းၼႆႉၶႃႈၼေႃႈ၊ ၽၢႆႇတၢင်းၸၢၼ်းၼႆႉၶႃႈ။ ထႅင်ႈတီႈၼိုင်ႈၵေႃႈ ၽၢႆႇတၢင်းတူၵ်းၶႃႈၼေႃႈ၊ ၽၢႆႇတၢင်းၸၢၼ်း။ ထႅင်ႈတီႈၼိုင်ႈၵေႃႈ ၽၢႆႇတၢင်းတူၵ်းၼႆႉ။ ပေႃးဝႃႈမၼ်းၶဝ်ႈမႃးၼႆတႄႉၵေႃႈ ပေႃးပီၼႃႈ ပီလိုၼ်းမႃးၼႆတႄႉၵေႃႈ တေပဵၼ်ႁိုဝ်ၼႆ ပီႈၼွင်ႉၶဝ်ၵေႃႈ ပႂ်ႉတိတ်းတၢမ်းၵၼ် ပႂ်ႉတူၺ်းၵၼ်ထႅင်ႈၶႃႈၼႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ။